မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶွင်ႇ ယူႇထုပ်ႉ ငဝ်းလိူၼ်ဢွၼ်ႇ တင်းသဵင်ႈယူႇၶႃႈဢေႃႈ။ ဢေႃႈၶႃႈ တွၼ်ႈတႃႇၼႂ်းဝၼ်းထီႉ 3 လိူၼ်ထူၼ်ႈ 10 ပီ 2022 ၼႆႉတႄႉၵေႃႈ ၶႃႈႁဝ်းတေဢဝ်တင်းၶၢဝ်ႇငၢဝ်းၼွၵ်ႈမိူင်းသေ တေမႃးသိုပ်ႇလူဢၢၼ်ႇၼႄပၼ် ပီႈၼွင်ႉႁဝ်းၶဝ်ၵႂႃႇယူႇၶႃႈဢေႃႈ။ တူႇရၵီႇ ဢမ်ႇပႆႇႁပ်ႉႁွင်း သဝီႇတႅတ်ႉ လႄႈ ၾိၼ်ႇလႅၼ်ႇ ၼႂ်းၵၢၼ်ၶဝ်ႈႁူမ်ႈၸုမ်း ၼႃႇတူဝ်ႇ။ တူႇရၵီႇ ယင်းဢမ်ႇပႆႇႁပ်ႉႁွင်း ဝႂ်ယွၼ်းၶဝ်ႈႁူမ်ႈပဵၼ်ၽူႈၶဝ်ႈၸုမ်း ၼႃႇတူဝ်ႇ ၶွင် သဝီႇတႅတ်ႉ လႄႈ ၾိၼ်ႇလႅၼ်ႇ။ ၵူၺ်းၵႃႈ ယင်းတေပၵ်းတႃတူၺ်းၸွမ်း တင်းသွင်မိူင်းၼၼ်ႉ ၸွင်ႇတေထိင်းသိမ်းၶေႃႈတူၵ်းလူင်းဝႆႉလႆႈၼႆယဝ်ႉ။ ၸွမ်ၸိုင်ႈတူႇရၵီႇ လၢတ်ႈဝႃႈ လွင်ႈဢၼ်တူႇရၵီႇ မီးၼိူဝ် သဝီႇတႅတ်ႉ လႄႈ ၾိၼ်ႇလႅၼ်ႇ ၶဝ်ႈႁူမ်ႈပဵၼ်ၽူႈၶဝ်ႈၸုမ်း ၼႃႇတူဝ်ႇၼၼ်ႉဝႃႈ ပဝ်ႉမၢႆ လႄႈ ပိူင်ၵၢၼ်တင်းမူတ်း ဢၼ်လူင်ပွင်ၸိုင်ႈတူႇရၵီႇ မီးတေႃႇလွင်ႈၼႆႉၼၼ်ႉ ယင်းဢမ်ႇလႅၵ်ႈလၢႆႈလႄႈ တေပၵ်းတႃတူၺ်းၸွမ်း ၼင်ႇၶိုတ်းၶိုတ်းၸမ်ၸမ် ဢၼ်ဝႃႈ တင်းသွင်မိူင်းၼႆႉ ၸွင်ႇတေႁဵတ်းသၢင်ႈလႆႈၸွမ်းၼင်ႇ လိၵ်ႈႁူမ်ႈမၢႆ ၵႂၢမ်းမၼ်ႈဢၼ်ပၼ်ဝႆႉၼၼ်ႉ ယူႇႁိုဝ်ၼႆၼၼ်ႉယဝ်ႉ။ ၸုမ်းၼႃႇတူဝ်ႇ လႄႈ တူႇရၵီႇ သဝီႇတႅတ်ႉ ၾိၼ်ႇလႅၼ်ႇ လူင်းလၢႆးမိုဝ်းႁူမ်ႈၵၼ်ၵႂႃႇ မိူဝ်ႈလိူၼ်ၸုၼ်ႇ ပီ 2022 ယွၼ်ႉမီးတၢင်းႁၼ်ထိုင်မိူၼ်ၵၼ် ၼႂ်းၵၢၼ်သိုဝ်ႈတၢင်းပၼ်ႁႂ်ႈ ၾိၼ်ႇလႅၼ်ႇ လႄႈ သဝီႇတႅတ်ႉ ၶဝ်ႈႁူမ်ႈပဵၼ်ၸုမ်း ၼႃႇတူဝ်ႇ ၽၢႆႇတႂ်ႈၶေႃႈတူၵ်းလူင်း တေလႆႈၵိုတ်းယိုတ်းၵၢၼ်ပိၵ်ႉဢိုတ်း လွင်ႈသူင်ႇၶၢႆၶိူင်ႈယိပ်းၵွင်ႈၵၢင်ႇတူႇရၵီႇ မိူဝ်ႈပီ 2019 ၼၼ်ႉၼႆယဝ်ႉ။ လႅင်ႈၶၢဝ်ႇၼႂ်းလူင်ပွင်ၸိုင်ႈတူႇရၵီႇၵေႃႈ ပၼ်ၶေႃႈမုၼ်းဝႃႈ တူႇရၵီႇလႆႈႁပ်ႉၵၢၼ်တုမ်ႉတွပ်ႇၶိုၼ်း ၸွမ်းၼင်ႇၶေႃႈတုၵ်းယွၼ်းၼၼ်ႉယူႇ ၵဵဝ်ႇလူၺ်ႈလွင်ႈၽဵဝ်ႈလၢင်ႉၸုမ်းၵေႃႇၵၢၼ်ႁၢႆႉ ၼႂ်းသွင်ၸိုင်ႈမိူင်းၼၼ်ႉၼႆယဝ်ႉ။ ဢေႃႈၶႃႈ လိုၼ်းသုတ်းၵေႃႈ ယွၼ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် ၵူႈၵေႃႉယူႇၶႃႈဢေႃႈ။ တွၼ်ႈတႃႇပီႈၼွင်ႉႁဝ်းၶဝ် ပေႃးတေဢမ်ႇၶၢတ်ႇ ၶၢဝ်ႇငၢဝ်းမႂ်ႇမႂ်ႇ ဢၼ်တေမႃးထႅင်ႈၽၢႆႇတၢင်းၼႃႈၼၼ်ႉၵေႃႈ ၶႅၼ်းတေႃႈၸွႆႈတဵၵ်းတိတ်းတၢမ်းဝႆႉပၼ် တီႈၼႂ်းၶွင်ႇ ယူႇထုပ်ႉ ငဝ်းလိူၼ်ဢွၼ်ႇၼႆႉ ယႂ်ႇယႂ်ႇၼမ်ၼမ်သေၵမ်းၶႃႈ။